မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ မီးၵူၼ်းၵေႃႉၼိုင်ႈၼေႃႈ ၶႅၼ်မေးသႂ်ႇၽူႈၸၢႆးၵေႃႉၼိုင်ႈၼေႃႈ ၵူၺ်းၵႃႈဝႃႈ သမ်ႉၵႂႃႇႁဵတ်းတီႈလုၵ်ႈၸၢႆးပိူၼ်ႈၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်း ၽူႈမီးပုၼ်ႈၽွၼ်း ႁူင်းပလိၵ်ႈဝဵင်းႁႅင် လႄႈ ႁူင်းပလိၵ်ႈၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ႁူမ်ႈပႃးတင်း ၽူႈမီးပုၼ်ႈၽွၼ်း ၾၢႆႇသိုၵ်း ၾၢႆႇၵဵဝ်ႇၶွင်ႈ ႁူမ်ႈၵၼ်ႁဵဝ်ႇၵေႃႈ တီႉၺွပ်းၵုမ်းတူဝ် ၼၢႆးသူမ်ပတ်ႉ လီၸႃး ဢႃႇယုလႆႈ 28 ပီ ပဵၼ်ၵူၼ်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၶမ်ႈ 4 မူင်း 50 မိၼိတ်ႉၼၼ်ႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈဝဵင်းႁႅင် ၸႄႈတွၼ်ႈၵဵင်းမႂ်ႇ လႆႈႁပ်ႉတိူင်ႇလၢတ်ႈဝႃႈ မီးလုၵ်ႈဢွၼ်ႇ ဢႃႇယု 3 ၶူပ်ႇ ထုၵ်ႇၺႃးယိုဝ်း လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်း။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇတီႈႁိူၼ်းလင်ၼိုင်ႈ တီႈဢိူင်ႇမိူင်းႁႅင် ၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႂ်ႇ။ ဝၢႆးလင်ၼၼ်ႉၵေႃႈ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ လႆႈၵပ်းသၢၼ်တင်းၾၢႆႇၵဵဝ်ႇၶွင်ႈၶဝ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ႁဵတ်းၸိူင်ႉၼႆဢေႃႈ။ ႁႄႈလႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းႁႃၽူႈၸၢႆးၵေႃႉၼႆႉၶႃႈ။ လႆႈႁူႉဝႃႈ မၼ်းၸၢႆးၼႆႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးသူမ်ပတ်ႉ လီၸႃး။ ဝၢႆးလင်သေႁဵတ်းယဝ်ႉၼႆၵေႃႈ လႆႈၶီႇတင်းလူတ်ႉၶိူင်ႈႁေၵေႃႈ ပၢႆႈၵႂႃႇၼၼ်ႉၶႃႈၼေႃႈ။ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လမ်းၸွမ်းႁေ လိုၼ်းသုတ်းၵေႃႈ တီႉၺွပ်းၵုမ်းတူဝ်လႆႈ မိူဝ်ႈၽွင်းတီႈမၼ်းၸၢႆးၼႆႉ ပၢႆႈၵႂႃႇသွၼ်ႈယူႇတီႈၼိူဝ်လွႆ တီႈဢိူင်ႇမိူင်းၶွင်း ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၼႆဢေႃႈ။ ၵမ်းၼႆႉ ပိူၼ်ႈၵေႃႈဢဝ်မၼ်းၸၢႆးၼႆႉ မႃးတီႈႁူင်းပလိၵ်ႈဝဵင်းႁႅင်သေ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ မိူဝ်ႈၽွင်းပဵၼ်ၼၼ်ႉ မၼ်းၸၢႆးၼႆႉ မဝ်းၼမ်ႉမဝ်းႁေလႄႈ လႆႈၶဝ်ႈၵႂႃႇထၢမ်ႁႃ ၼၢႆးၶျၢႆးၶျၼ လူႇၸႃး ဢႃႇယု 22 ပီ ပဵၼ်ပီႈၼွင်ႉၵၼ် ၸိူဝ်ႉသၢႆၶိူဝ်းလဵဝ်ၵၼ်ၼၼ်ႉယဝ်ႉၼႆၼေႃႈ။ ဢၼ်ၼၢႆးၶျၢႆးၶျၼၼၼ်ႉ သမ်ႉဢမ်ႇယူႇႁိူၼ်းၶႃႈ။ တီႈႁိူၼ်းၼၼ်ႉ ၵူၺ်းမီးဢွၼ်ႇၸၢႆး ထၼႃထိပ်ႉ ဢႃႇယု 3 ၶူပ်ႇ ၼင်ႈလဵၼ်ႈတၢင်းလဵၼ်ႈယူႇ တီႈၼႃႈႁိူၼ်း ၸွမ်းပူႇမၼ်းၸၢႆးၼႆဢေႃႈ။ ဢၼ်ပဵၼ်ၵူၼ်းတီႈဢၼ်ယိုဝ်းၼႆႉၶႃႈၼႃႇဝႃႈ ၼၢႆးၶျၢႆးၶျၼၼၼ်ႉၼႆ မႃးလဵၼ်ႈၵၼ်တင်းမေးမၼ်းဝႃႈ။ မိူဝ်ႈၽွင်းတီႈဢၼ်ၸွမ်းႁႃၼၢႆးၶျၢႆးၶျၼယူႇၼၼ်ႉ ဢမ်ႇၺႃးတူဝ်လႄႈ ၸင်ႇလႆႈဢဝ်တင်းၵွင်ႈၼႆႉ ယိုဝ်းသႂ်ႇဢွၼ်ႇၸၢႆးၼေႃႈ။ ဢွၼ်ႇၸၢႆးၼၼ်ႉတႄႉၵေႃႈ ဢမ်ႇႁူႉဢီႈသင်ၸွမ်းၼေႃႈ၊ ဢႃႇယုၸင်ႇႁႃမီး 3 ၶူပ်ႇၵူၺ်း တိုၵ်ႉလဵၼ်ႈတၢင်းလဵၼ်ႈယူႇ။ ဝၢႆးလင်သေၺႃးယဝ်ႉၼႆၵေႃႈ လုၵ်ႈဢွၼ်ႇၼၼ်ႉၵေႃႈ ႁွင်ႉႁွင်ႉႁႆႈႁႆႈဢဝ်ၼေႃႈ၊ မၼ်းၵေႃႈၸဵပ်းၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁေ ယၢတ်ႈပီႈၼွင်ႉၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃဝဵင်းႁႅင်ၶႃႈ။ ၵူၺ်းၵႃႈဝႃႈ မၼ်းၸဵပ်းႁႅင်းပဵၼ်ႁႅင်းလႄႈ မေႃယႃၶဝ်ပိူၼ်ႈၵေႃႈ သိုပ်ႇသူင်ႇတီႈႁူင်းယႃၼၶွၼ်းၽိင်းၼႆဢေႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၶတ်းၸႂ်ၸွႆႈထႅမ်ယူတ်းယႃ ႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ မိူဝ်ႈလဵဝ်တႄႉၵေႃႈ ပူၼ်ႉၼႂ်းၶၵ်ႉတွၼ်ႈတီႈဢၼ်လီ မႆႈၸႂ်ႁႅင်းယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉဢေႃႈ။ ပီႈၼွင်ႉၶဝ် ထွမ်ႇၶၢဝ်ႇၶေႃႈၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၼ်းၸၢႆးၼႆႉ ဝူၼ်ႉဝႃႈပိူၼ်ႈမႃးၵဝ်းမေးၶႃႈၼေႃႈ၊ ၶႅၼ်မေးသႂ်ႇပိူၼ်ႈႁႄႉၼႆႉ သမ်ႉၵႂႃႇႁဵတ်းတီႈလုၵ်ႈပိူၼ်ႈ ဢၼ်ဝႃႈၼၼ်ႉယဝ်ႉဝႃႈ။ ပေႃးဝႃႈႁဝ်းမႃးတူၺ်းႁူဝ်ႁူဝ်ၵွၼ်ႇၼႃႇ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးတူၺ်းသၢႆငၢႆငဝ်းလၢႆးတၢင်းပွတ်းဝၼ်းဢွၵ်ႇၵၢင်ဢိတ်းၼိုင်ႈၼေႃႈ။ ဢိၼ်းတီးယႃးၶဝ်ယိုၼ်ယၼ်ဝႃႈ ၸွႆႈထႅမ်လႆႈၵူၼ်းၼိူဝ်ႁိူဝ်းၶဝ်လႆႈၵူႈၵေႃႉယဝ်ႉ ဝၢႆးလင်သေထုၵ်ႇၺႃးဢမေႇရိၵၢၼ်ႇၼႆႉ ပိုတ်းတိုၵ်းသႂ်ႇတီႈႁိူဝ်းၶဝ်။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းလူင်ပွင်ၸိုင်ႈဢိၼ်းတီးယႃး လၢတ်ႈဝႃႈ တၢင်းၾၢႆႇဢူဝ်ႇမၢၼ်ႇ လႆႈသူင်ႇႁႄႇလီႇၶွပ်ႉတႃႇသေ ၶဝ်ႈၸွႆႈထႅမ် ၸၢဝ်းဢိၼ်းတီးယႃး 24 ၵေႃႉ ဢွၵ်ႇတီႈႁိူဝ်းတၢင်ႇၼမ်ႉမၼ်း ဢၼ်ပဵၼ်ၾႆးမႆႈ တီႈႁိမ်းႁွမ်းပၢင်ႇလၢႆႇဢူဝ်ႇမၢၼ်ႇယဝ်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈဝႃႈ လႆႈႁပ်ႉႁူႉဝႃႈ ဢၼ်ႁိူဝ်း MT Mali Wave ၼႆႉၼေႃႈ ဢၼ်ၼႆႉၵေႃႈပဵၼ်ႁိူဝ်းတၢင်ႇၼမ်ႉမၼ်းၶႃႈ ဢဝ်တၢင်းတုင်းပႃႇရဝ်ႇၼႆႉသေၵေႃႈ ပုၵ်းဝႆႉၼႆဢေႃႈ။ မိူဝ်ႈၶိင်ႇၶၢဝ်းယၢမ်းဝၢႆးဝၼ်း 1 မူင်းပၢႆ 30 မိၼိတ်ႉ ၼႂ်းဝၼ်းၸၼ်ထီႉ 8 ၼၼ်ႉၼေႃႈ ၵေႃႈလႆႈႁူပ်ႉထူပ်းၺႃးၽေး ၸိူင်ႉၼႆၼၼ်ႉၼႃႇၼေႃႈ ႁူပ်ႉထူပ်းၺႃးၽေးႁဵတ်းၼႆ ၸိူင်ႉႁိုဝ်ၵေႃႈယဝ်ႉၶႃႈ မိူဝ်ႈဢမ်ႇလၢႆၸူဝ်ႈမူင်း ဢွၼ်ၼႃႈၼၼ်ႉၼႆၶႃႈၼေႃႈ တၢင်းၾၢႆႇတပ်ႉသိုၵ်းၶွင်ဢမေႇရိၵၢၼ်ႇၼႆႉၵေႃႈ လႆႈဢွၵ်ႇမႃးယိုၼ်ယၼ်ဝႃႈ တပ်ႉသိုၵ်းၶဝ်ၼၼ်ႉ လႆႈပိုတ်းတိုၵ်းသႂ်ႇႁိူဝ်းတၢင်ႇၼမ်ႉမၼ်း လမ်းၼိုင်ႈ တီႈႁိမ်းႁွမ်း ပၢင်ႇလၢႆႇဢူဝ်ႇမၢၼ်ႇ။ ႁိူဝ်းလမ်းၼႆႉၼႆႉ ထုၵ်ႇၺႃးဢမေႇရိၵၢၼ်ႇၼႆႉ ၶွမ်ႈၶၢတ်ႇ လႄႈ လႆႈႁူႉဝႃႈ ႁိူဝ်းလမ်းၼႆႉသမ်ႉၼႆ မီးလွင်ႈမုင်ႈၼႃႈၵႂႃႇတီႈတႃႈႁိူဝ်းဢီႇရၢၼ်ႇ ႁဵတ်းၼႆ။ ပေႃးယဝ်ႉၵေႃႈ မၼ်းသမ်ႉတိုၵ်ႉယူႇၼႂ်းၽွင်းတီႈဢၼ် ဢမေႇရိၵၢၼ်ႇၶဝ်ၼႆႉ လွမ်ႉႁွပ်ႈတင်းပၢင်ႇလၢႆႇယူႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၵူၼ်းၼိူဝ်ႁိူဝ်းၼၼ်ႉၼေႃႈ ၶဝ်ၵေႃႈလၢတ်ႈဝႃႈ ၾႆးမႆႈၼိူဝ်ႁိူဝ်းၶဝ်ဝႃႈ လႄႈ ႁိူဝ်းၶဝ်ၼၼ်ႉၵေႃႈ မၼ်းတေၸူမ်ယဝ်ႉၼၼ်ႉၼႃႇ။ တပ်ႉသိုၵ်းဢမေႇရိၵၢၼ်ႇၼႆႉၵေႃႈ ပိုတ်းတိုၵ်းသႂ်ႇတီႈႁွင်ႈၶိူင်ႈၶွင်ႁိူဝ်းၶဝ်ဝႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းပဵၼ်သဵင် ဢၼ်ၵူၼ်းၼိူဝ်ႁိူဝ်းၶဝ်ဢုပ်ႇၵၼ်ႁဵတ်းၼႆၼေႃႈ။ ယဝ်ႉၵေႃႈ မိူဝ်ႈၶဝ်ယွၼ်းတၢင်းၸွႆႈၼႆႉၶႃႈ ၼႆႉၵေႃႈ ယူႇတီႈတၢင်းႁွင်ႈၵၢၼ်ၶၢဝ်ႇ CNN ၶႃႈ ၵေႃႈလႆႈပိုၼ်ၽၢဝ်ႇဝႆႉ ႁဵတ်းၸိူင်ႉၼႆဢေႃႈ။ ၶဝ်ၵေႃႈယွၼ်းတၢင်းၸွႆႈ လိုၼ်းသုတ်းၵေႃႈလႆႈတၢင်းၸွႆႈ လႆႈႁပ်ႉလွင်ႈတၢင်းၸွႆႈၵႂႃႇ ႁဵတ်းၸိူင်ႉၼႆၶႃႈ။ သေလႄႈ ၸိူဝ်းၶဝ် 24 ၵေႃႉၼႆႉၵေႃႈ ပဵၼ်ၵူၼ်းဢိၼ်းတီးယႃးတင်းမူတ်း လႄႈ လွတ်ႈၽေးတင်းမူတ်းယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ CNA တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းႁဝ်းဢိတ်းၼိုင်ႈၼႆၶႃႈၼေႃႈ။ မီးလွင်ႈဢုပ်ႇဢူဝ်းၵၼ်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈ။ ၸုမ်းၵူႇၵီးသၢၼ်ၶတ်းလွင်ႈတႆးလႅင် ယွၼ်းၼႃႈလိၼ်ၽွင်းငမ်းတူဝ်ၵဝ်ႇ။ မိူဝ်ႈပူၼ်ႉမႃးဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၼၼ်ႉ ၶွင်ႇသီႇၽွမ်ႉႁူမ်ႈၸိူဝ်ႉၸၢတ်ႈတႆးလႅင် SNUC လႄႈ ၵေႃႇမတီႇၾၢႆႇငူပ်ႉငီႉၶိုင်ပွင်လွင်ႈငမ်းယဵၼ် NSPNC ၾၢႆႇၶွင်ႇသီႇတပ်ႉသိုၵ်းၶဝ် မီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ်တီႈဝဵင်းၼေႇပျီႇတေႃႇ။ တီႈပၢင်ၵုမ်ၼၼ်ႉ ယူႇတီႈၾၢႆႇမုၵ်ႉၸုမ်းတႆးလႅင် တုၵ်းယွၼ်းၼႃႈလိၼ်ၽွင်းငမ်းတူဝ်ၵဝ်ႇ ၼႂ်းၸႄႈမိူင်းၶၢင် လႄႈ တိူင်းၸႄႈၵႅင်း ဢၼ်မီးၸၢဝ်းၶိူဝ်းတႆးယူႇသဝ်း ၸဵမ်မိုၼ်ႇသိုၼ်းၵွၼ်ႇ။ ၼႂ်းၼၼ်ႉ တိူင်းၸႄႈၵႅင်း တေပႃးၸႄႈဝဵင်းႁူမ်ႈမၢၵ်ႇလၢင်း၊ ၶမ်းတီႈ၊ ၵႃႇလိုဝ်း၊ ၵလေး လႄႈ တူပ်းမိုဝ်း တမူး။ ၵူၺ်းၵႃႈဝႃႈ ၸၢဝ်းၶိူဝ်းၵူႇၵီး ဢၼ်ပႃးၼႂ်းၸိူဝ်ႉသၢႆၶျၢင်း ဢွၵ်ႇလိၵ်ႈပိုၼ်ၽၢဝ်ႇသၢၼ်ၶတ်းဝႃႈ ဢွင်ႈတီႈၸိူဝ်းၼၼ်ႉ ပဵၼ်တီႈပူႇမွၼ်ႇၼၢႆးယႃႈ ၸၢဝ်းၶိူဝ်းၵူႇၵီးၶဝ် ယူႇသဝ်းမႃးၼႆယဝ်ႉ။ လိၵ်ႈပိုၼ်ၽၢဝ်ႇၼၼ်ႉ ယူႇတီႈၶွင်ႇသီႇၽွမ်ႉႁူမ်ႈမိူင်းၵူႇၵီး UKSC ပိုၼ်ဢွၵ်ႇမိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2026 ၼၼ်ႉသေ မွၵ်ႇလၢတ်ႈပႃးဝႃႈ ဢၼ်တေဢဝ်ၼႃႈလိၼ်ၸၢဝ်းၶိူဝ်းၼိုင်ႈၶိူဝ်း ၵႂႃႇသႂ်ႇၼႂ်းၼႃႈလိၼ်ၽွင်းငမ်းတၢင်ႇၸၢဝ်းၶိူဝ်းၼၼ်ႉ တိုၼ်းဢမ်ႇၽွမ်ႉလႄႈ ဢမ်ႇယွမ်းႁပ်ႉလႆႈဝႃႈ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ တႅမ်ႈပႃးထႅင်ႈဝႃႈ မိူဝ်ႈပၢၼ်ဢိင်းၵလဵတ်ႈၼၼ်ႉ ဢဝ်ပၵ်းပိူင်ၸႅၵ်ႇၽႄၸိူဝ်ႉၶိူဝ်းသေ ၽွင်းငမ်းလႄႈ ၼႃႈလိၼ်ၵူႇၵီး ၺႃးၸႅၵ်ႇၵႂႃႇပဵၼ် ၽိတ်ႈပဵၼ်ၽၢၵ်ႇ။ မိူဝ်ႈပီ 1967 ၵေႃႈ ဝၢၼ်ႈၵူႇၵီး 40 ပၢႆ ၺႃးတပ်ႉသိုၵ်းမၢၼ်ႈ ဢဝ်ၾႆးၽဝ်သေ ၵူၼ်းၶိူဝ်းၶဝ် လႆႈပၢႆႈယၢၼ်မိူင်း 20,000 ပၢႆ။ ယူႇတီႈ UKSC တႄႉၵေႃႈ ဢမ်ႇၶႂ်ႈပဵၼ်ပတိၶၢတ်ႈ ၸတ်းၸႂ်ၵၼ်တင်းၸၢဝ်းၶိူဝ်းတႆးလႅင် ၼႃႇၵႃႉ ဢၼ်ယူႇႁိမ်းၸမ်ၵၼ် ဢဝ်ပၵ်းပိူင်မၵ်းမၼ်ႈတေႃႇၵၼ်သေ တေယူႇၼႂ်းပၵ်းပိူင် ဢဝ်ၵၢၼ်ပၢႆးမိူင်း ဢုပ်ႇဢူဝ်းတုၵ်းယွၼ်း ၸႄႈမိူင်း ယွၼ်းၼမ်ၶႃႈ ၸႄႈမိူင်းၸိူဝ်ႉၸၢတ်ႈၵူႇၵီး ဢၼ်မီးသုၼ်ႇၽွင်းငမ်းတူဝ်ၵဝ်ႇၼၼ်ႉ ၸၢဝ်းၶိူဝ်းတႆး တင်းဝၢၼ်ႈတင်းဝဵင်း ယူႇသဝ်းမႃးၼႂ်းမိူင်းၶၢင်ယၢမ်းလဵဝ်လႄႈ တိူင်းၸႄႈၵႅင်း ၸဵမ်မိူဝ်ႈမိုၼ်ႇသိုၼ်းပၢၼ်ဢွၼ်ႇ ပၢၼ်ဢွၼ်ႇ ၸဵမ်မိူဝ်ႈၵူႈပွၵ်ႈၼႆၶႃႈၼေႃႈ။ ၸိုဝ်ႈဝၢၼ်ႈၸိုဝ်ႈဝဵင်း ၵမ်ႈပႃႈၼမ်ၼႆ လုၵ်ႉတီႈၸိုဝ်ႈတႆးမႃး မိူၼ်ၸိူင်ႉၼင်ႇ ၽႃၵၢၼ်ႉ၊ မိူင်းၵွင်၊ မိူင်းယၢင်း၊ ၼွင်လူင်၊ ၵႃႇသႃႇ၊ ၼမ်ႉမႃး၊ ၼမ်ႉတီး၊ ပူႇတဝ်ႈ၊ မိူင်းၸႄႈၼႃး၊ မိတ်ႉၸီးၼႃး၊ မၢၼ်ႈမေႃႇ၊ ၵၢတ်ႇၵဵဝ်၊ မိူင်းမွၵ်ႇ၊ ဝဵင်းမႂ်ႇမၢၼ်ႈၸေႊ၊ သူၺ်ႇၵူဝ်ႇ၊ ပၢင်မွၵ်ႇ၊ ၶမ်းတီႈ၊ ႁူမ်ႈမၢၵ်ႇလၢင်း၊ ၽွင်းပၢင်၊ ပၢင်ၵႆႇပူဝ်ႈ၊ ပိၼ်ႇလေးပူး၊ ဝဵင်းသိူဝ်၊ ၵွင်းလၢင်း၊ ႁူဝ်ၵွင်၊ မေႃႇႁၢၼ်၊ မေႃႇလဵၵ်း၊ ပၢင်ပေႃး၊ ၸႄႈၵႅင်း ၸဵမ်ၸိူဝ်းၼၼ်ႉ။ ထိုင်မႃးပီ 1948 မိူင်းမၢၼ်ႈလႄႈ မိူင်းသၼ်လွႆ ႁူမ်ႈၵၼ်ဢဝ်လွတ်ႈလႅဝ်းၵွၼ်းၶေႃတီႈဢိင်းၵလဵတ်ႈ ပၢၼ်လူင်ပွင်ၸိုင်ႈ ၽသပလ ၶွတ်ႇၽွတ်ႈမိူင်းႁူမ်ႈတုမ် ဢၼ်မီးၸဵတ်းတိူင်း ၸိူဝ်းၸႄႈမိူင်းလႄႈ ဝၢၼ်ႈဝဵင်းတႆးၼႆႉၵေႃႈ လႆႈၶၢမ်ႈတၢင်းၸႅၵ်ႇၽႄပႃးၵႂႃႇၼႂ်းတိူင်းၸႄႈၵႅင်းၵမ်ႈၽွင်ႈ ၸႄႈမိူင်းၶၢင်ၵမ်ႈၽွင်ႈၼႆယူႇယဝ်ႉ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်းၼႆ တွင်ႈထၢမ်မႃးလႆႈၶႃႈၼေႃႈ။ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။